သုင်ၶႃႈ မိူဝ်ႈၼႆႉ ႁဝ်းတေမႃးႁဵတ်းမႃးမႃႉၵူဝ်ႇပႆႇယွႆႉၵိၼ်ၼေႃႈ။ ၵေႃႈတူၺ်းၶႃႈ။ ဢူဝ်ႇၶေႇ တီႈၶႃႈ ၵွင်ႈပႆႇယွႆႉမၼ်းယူႇၼေႃႈ မၼ်းႁူႉၶႃႈ ၼႆႉၶိုဝ်းမၢၵ်ႇၽိတ်ႉ။ တၢင်းသုတ်းၼေႃႈ ႁဝ်းတေမႃးသႂ်ႇမၢၵ်ႇၽိတ်ႉၵွၼ်ႇၼႃႇ ပိူဝ်ႈယွႆႉမၢၵ်ႇၽိတ်ႉၼႃႇ သႂ်ႇမၢၵ်ႇၽိတ်ႉဢိတ်းၼိုင်ႈၼေႃႈ သႂ်ႇမေႃႈ ၼႆႉၼေႃႈ။ မူတ်းယဝ်ႉၼႆၶႃႈ မူတ်းယဝ်ႉၶႃႈ မူတ်းယဝ်ႉၶႃႈ မူတ်းယဝ်ႉၶႃႈ။ ၵမ်းၼႆႉ တူၺ်းၼႃႇ ဝႃႈတေႁဵတ်းႁႅင်း ယွႆႉၵိၼ်သီၶွင်ႇၼႆႉ မူတ်း တီႈယၢင်ႇၼႆႉၼႃႇ ဝႆႉပၼ်မၼ်းၼႆႉၼႃႇ တီႈယၢင်ႇသႂ်ႇသွင်သွင်လႄႈယဝ်ႉ သွင်သွင်လႄႈ ယဝ်ႉၵေႃႈ ၵမ်းပႆႇ ပိူဝ်ႈဝႃႈ ႁဝ်းတေသႂ်ႇၶႆႇမိူၼ်ႁိုဝ်ၶႃႈ။ ၵမ်းၼႆႉ ႁဝ်းၵေႃႈတေမႃးသွၼ်လၢႆးၶူၼ်းၼႆႉၼေႃႈ လၢႆးၶူၼ်းတီႈၼႆႈၼႆႉၶႃႈ။ ဢဝ်မႆႉထူဝ်ႇၵေႃႈ ႁဝ်းတေသႂ်ႇၼင်ပွင်းၵွၼ်ႇၼႃႇၶႃႈၼေႃႈ သႂ်ႇၼင်ပွင်းၵွၼ်ႇၶႃႈ ၵေႃႈတေယွႆႈၸိူၵ်ႈၼင်ပွင်းဢႃႇၶႃႈၼေႃႈ ၼင်ပွင်းဢႃႇ ၵေႃႈၼႆႉ ႁဝ်းတေၶူၼ်းမၼ်းၶႃႈ။ ၶႆႇၵႆႇမႃးလူး။ ၶႆႇၵႆႇဢႃႈ။ ၼႆႉ ၶႆႇၵႆႇၶဝ်ႈၼႆႉၶႃႈ။ ဢူၺ်း ၶဝ်ႈလႄႈ ၶႆႇၵႆႇၼေႃႈ။ ဢဝ်မိုဝ်း ဢၼ်ၼႆႉ မႃးမႃႉသုတ်ႇၸၢႆးၵိူင်း။ သုတ်ႇၸၢႆးၵိူင်းၼႃႇ ၼႆႉ မႃးမႃႉၶႃႈ။ ဢူဝ်ႇၶေႇ။ ၵမ်းၼႆႉ ႁဝ်းတေၵႂႃႇ ႁဝ်းယွၼ်းမႃးၵိၼ်ယဝ်ႉၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တေမႃးၵိၼ်မႃးမႃႉ တီႈၸၢႆးၵိူင်းၵူၼ်းႁၢင်ႈလဝ်း ႁဵတ်းပၼ်ႁဝ်းၼႆႉၼေႃႈ။ ႁဝ်းၵေႃႈဢမ်ႇႁူႉဝႃႈ ႁႅင်းမၢၵ်ႇၽိတ်ႉ ပဵၼ်ၼမ်ပဵၼ်ၼႆ။ ၵေႃႈယွၼ်ႉမၼ်းမၵ်ႉမၢၵ်ႇၽိတ်ႉၼႃႇၼေႃႈ၊ ႁဝ်းၵေႃႈလူဝ်ႇႁႂ်ႈပၼ်မၼ်းၵိၼ်ၼမ်ၼမ်ဢိတ်း။ ဢၼ်ၼႆႉ တူၺ်းၼႃႇၶႃႈ ၸၢႆးယွႆႉ တွင်ႈလႆႈၵိၼ်လၢႆ။ မီးၵႃႈႁၼ်ၼမ်ႉမၼ်းၵေႃႈလူးၼႃႇ။ ၵမ်းၵိၼ်ၼမ်ႉလိၼ်ၵေႃႈလႆႈ။ ဢေႃႈ မိူဝ်ႈ ၼၼ်ႉ ၼၼ်ႉ ၼမ်ႉဢႃႈ ၼၼ်ႉ ၼၼ်ႉ ၼမ်ႉ။ ဢေႃႈ။ ၼိုင်ႈ သွင် သၢမ်။ တႄႇဝႃႈ ၽၢႆႇၼႂ်း 2 ၼႃးထီး တွင်ႈမူတ်းမူတ်းၼႃႇ မၼ်း ပုပ်ႉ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  ႁဵတ်းၼႆယဝ်ႉ။ 2 ၼႃးထီး။ မီးၼမ်ႉၵေႃႈ ၶမ်ၶေႃးတၢႆဢႃႈ။ ဢိူဝ်ႈ ၵေႃႈၶႅၼ်း ၼမ်ႉ ၼမ်ႉ။ ၸဝ်ႈ ၼမ်ႉ။ မၼ်းပဵၼ်ၵေႃႈ မၼ်း ဢူဝ်ႈ ၽိတ်းဢီႈလႅၵ်ႈ ယင်းၵိၼ်ၼမ်ႉဢႃႈ။ မၼ်းပၼ်ႁဝ်းၵိၼ်ၵေႃႈ လူဝ်ႇတၢႆယဝ်ႉဢႃႈ။ ၵမ်းၼႆႉၵေႃႈ တေမႃးၵိၼ်ၵၼ်ယဝ်ႉၶႃႈ။ မႃး ၽၢႆႇၼႂ်းလၢႆၼႃးထီးၵေႃႈ 1 ၼႃးထီးဢေႃႈ။ 1 ၼႃးထီးလႄႈ။ သွင် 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 ဢူဝ်ႇၶေႇ။ ဢေႃႈ ၶုၵ်းယဝ်ႉဝႃႈ။ ဢွႆႈႁွႆႈ ၵိၼ်လႆႈမူတ်းတႄႉ။ မိူၼ်မီးသၢႆးဢႃႈ။ မၢၵ်ႇၽိတ်ႉၼၼ်ႉၼႃႇ မၢၵ်ႇၽိတ်ႉၼမ်မိူၼ်ၼၼ်ႉ။ မႂ်းထုၵ်ႇပႅတ်ႈၼႆႉ ၵိၼ်မူတ်း။ ၵေႃႈဢတ်းၼၼ်ႉၼႃႇ ႁႃႉ။ ၶွင်ၽဵတ်ႉ ၶွင်ၽဵတ်ႉ။ ဢိူဝ်ႈ ဢိူဝ်ႈ ဢိူဝ်ႈ။ မၼ်းမီးသၢႆး။ သၢႆးႁဵတ်းသင်။ သၢႆးႁဵတ်းသင်။ မီးသၢႆးၵေႃႈလႄႈ မၼ်းမီးႁိ မီးသၢႆးလႃႈ။ မိူဝ်ႈလႂ်လီလႃႈၼႃႇငွၼ်း။ ဢူၺ်း သဵင်ၵဵဝ်ႇတႄႉ။ ဢေႃႈ ဢိူဝ်ႈ လိုမ်းဢဝ်သၢႆတႃႇမူမႃးၼေႃႈ ႁေႃႈ ႁဵတ်းမိူၼ်ၵဵဝ်ႇႁဵတ်းၼႆၼေႃႈ။ မၼ်းၸင်ႇႁဝ်းၵိၼ်ၵၼ်ၼၼ်ႉၼႃႇ။ ၼႆႉ မၼ်းႁဵတ်းဝႃႈ။ မၼ်းႁဵတ်း ၵေႃႈမၼ်းပဵၼ် ဢီႈသင်ဝႃႈ မၢၵ်ႇၽိတ်ႉၶွင်မႂ်းယဝ်ႉ။ မၢၵ်ႇၽိတ်ႉၵႂၢႆးမႃး။ မီးလႂ် မီးလႂ် မီးလႂ်။ မႃးၵိၼ်လႄႈ မၼ်းၵေႃႈႁူႉ။ ၶွင်ၽဵတ်ႉၼၼ်ႉၼႃႇ။ ႁဵတ်းတီႈႁႂ်ႈ 2 ၼႃးထီး ႁိမ်မူတ်းလႄႈ ဢိူဝ်ႈ ယႃႇလဵင်ႉ။ မႆႈမူတ်းလႄႈၼႆႉ။ ၵိၼ်ၼမ်ႉၵႂႃႇၸွမ်းၵမ်းလဵဝ် ပေႃးမၼ်းၵိၼ်ၸိူင်ႉၼႆ။ တူၺ်းၼမ်ႉတႃ မႆႈထူဝ်ႇဢႃႈ။ မၼ်းပဵၼ်သင်ဢႃႈ မႆႈထူဝ်ႇ။ ႁဝ်းဢမ်ႇၸႂ်ႈၵူၼ်းၶႄႇ ႁဝ်းပဵၼ်ၵူၼ်းတႆးဢေႃႈ။ မၼ်းတွင်ႈၶိုတ်းၸႂ်ၶိုတ်းၶေႃး။ ပေႃးၶိုတ်း ႁဝ်းလူဝ်ႇၸႂ်ႉမိုဝ်းဢႃႈ။ တႄႇၵွၼ်ႇ တေၸႂ်ႉမိုဝ်းလူဝ်ႇႁိုဝ်ၶႃႈ။ လၢင်ႉမိုဝ်း။ ဢူဝ်ႇၶေႇ လၢင်ႉမိုဝ်းယဝ်ႉ ႁိုဝ်ၶႃႈၼႆႉ။ လၢင်ႉမိုဝ်းယဝ်ႉၵေႃႈ ၸႂ်ႉမႆႈထူဝ်ႇၶိုၼ်း။ မႆႈၵူဝ်ပိူၼ်ႈ ၵဝ်မီးယၢင်ႇပၼ်မႄႈတူၺ်းယဝ်ႉ။ ၵဝ်မီးယၢင်ႇပၼ်မႄႈတူၺ်း။ ဢေႃႈ မိူၵ်ႈတႄႉ။ ၵဝ်ၶူၼ်ႉမႆႈလီၼႄႇ။ ဢေႃႈ တႄႇမၼ်းလူတ်း ဢေႃႈ မၼ်းလူတ်း မၼ်းလူတ်း။ ၶွင်ပွင်ဢဝ်ၵိၼ်မူတ်းလူင်ၼႆႉၼႃႇ။ ၵိူၼ်ပၢႆး။ ဢေႃႈ ၵူၼ်းၵိူၼ်းဢႃႈ ဢဝ်ဝႆႉၼႂ်းၵူၼ်းဝႃႈ။ ဢေႃႈ ဢေႃႈ ၵိူၼ်ပၢႆး။ ဢေႃႈ တေလွၵ်ႇဢဝ်ပေႃးၵိၼ် ၵိၼ်မူတ်းၼေႃႈဝႃႈ။ ၸႂ်ႈ ၸႂ်ႈ ၸႂ်ႈ။ ၵေႃႈယုပ်ႈမႆႈၼႃႇ ၵေႃႈမၼ်းၶဝ်ႈၵၼ်ၼႃႇ။ ၸႂ်ႈ ၸႂ်ႈ ၸႂ်ႈ။ ယႃႇ ပႃးၶဝ်ႈၼႃႇ။ ၸႂ်ႈ ၸႂ်ႈ။ လႆႈ လႆႈ လႆႈ။ ဢေႃႈ။ ဢေႃႈ။ ယၢင်ႇႁၢင်ႈ ၵိူၼ်ပၢႆး။ တွင်ႈဝၢၼ်ၼႃႇ။ တွင်ႈဝၢၼ် ဝၢၼ်ၵႂႆႇ။ ၵေႃႈယဝ်ႉၵႂႃႇၼေႃႈ ဢၼ်ႁဝ်းၵေႃႈႁဵတ်းပၼ်ဢယွႆႈလႆႈၵိၼ် မႃးမႃႉ တီႈမၼ်းၶႂ်ႈၵိၼ်ယဝ်ႉၼႃႇၶႃႈၼေႃႈ။ ၵူၺ်းၼႃႇ မၼ်းတေပဵၼ်လွၵ်းလၢႆးၶွင်တႃၵွင်ႈဢိတ်းၵူၺ်းၼႃႇၶႃႈ။ ဢဝ်မႃးၼႆႉ ၵဝ်ၼႆႉ တႃၵွင်ႈၸႂ်ႁဵတ်း တႃၵွင်ႈၸႂ်ႁဵတ်း။ ပိၵ်ႉၶလိပ်ႉဝႆႉယဝ်ႉ။ ပိၵ်ႉၶလိပ်ႉဝႆႉ။ ပိၵ်ႉၶလိပ်ႉထႅင်ႈ။ ဢိူဝ်ႈ ႁႄႇလူဝ်ႇ။ တႄႉ တႄႉ တႄႉ။ ပေႃးတူၺ်းၵေႃႈ ပေႃးၵဵဝ်ႇၶလိပ်ႉမၼ်းၼႆ။ ဢိူဝ်ႈ ယႃႇပေၵဵဝ်ႇၶလိပ်ႉမၼ်းၼႆ။ ပေႃးဢမ်ႇၵဵဝ်ႇၶလိပ်ႉမၼ်းၼႆၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ၵူတ်းႁိင်ႇ ၸွမ်းၶႃႈ။ မႂ်ႇသုင်ၶႃႈ ၵႃႈၼႆႉၶႃႈ။